သူမ်ႈဢိတ်းဢိတ်းၶႃႈ။ မႂ်ႇသုင်ၶႃႈ သႅင်လၢၼ်ၼွၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပႃးတင်းၵွၵ်းၵိူဝ်သေ သႅင်လၢၼ်ၼွၼ်း တေဢွၼ်ပီႈၼွင်ႉၶဝ်ၵႂႃႇလႄႇတူၺ်းဝႃႈ ၼႂ်းသူၼ်သႅင်လၢၼ်ၼွၼ်းၶဝ်ၼႆႉ တေမီးမၢၵ်ႇဢီႈသင်ၼႆၶႃႈၼေႃႈ။ ႁဝ်းၶႃႈႁၼ်မၢၵ်ႇသင်ၼႆၵေႃႈ ၸမ်ၵိူဝ်သေၵိၼ်ၶႃႈ။ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ။ ၶႃႈ လုၵ်ႉတီႈၼႆႈသေ ႁဝ်းၶႃႈၵႂႃႇတူၺ်းၶႃႈၼေႃႈ။ ၼႆႉၶႃႈ ႁၼ်ယဝ်ႉၶႃႈ ပဵၼ်တူၼ်ႈမၢၵ်ႇမူင်ႈၶႃႈၼေႃႈ။ လုၵ်ႈၼႆႉ ႁူဝ်ယႂ်ႇၵႂႃႇဢိတ်းၼိုင်ႈၶႃႈ။ ႁဝ်းၶႃႈႁႃတူၺ်းဢၼ်လဵၵ်ႉလဵၵ်ႉၶႃႈၼေႃႈ ဝႃႈၸွင်ႇတေမီး။ ဢၼ်လဵၵ်ႉလဵၵ်ႉၼႆႉ သမ်ႉယူႇသုင်ၼႃႇၶႃႈၼေႃႈ။ ဢၼ်ၼႆႉသမ်ႉပေႃးဝၢၼ်။ ဢေႃႈ တီႈတႂ်ႈၼႆႉမီးၶႃႈ။ တီႈတႂ်ႈၼႆႉၵေႃႈ ၵႄႇၵႂႃႇဢိတ်းၼိုင်ႈၶႃႈၼေႃႈ။ ၶေႃဢဝ်မိူဝ်ႈၵႆႈၵႆႈၶႃႈၼေႃႈ။ မီးမူတ်ႉၶႃႈၼေႃႈ၊ မီးမူတ်ႉၶႃႈ။ လႆႈမႃးၶႃႈ မၢၵ်ႇမူင်ႈၶႃႈ။ သၽႃႇဝမၼ်းၶႃႈၼေႃႈ၊ သၽႃႇဝမၼ်း ပိတ်းဢဝ်တီႈတူၼ်ႈမၼ်းမႃးၵမ်းလဵဝ်ၵေႃႈ ၵိၼ်ၵမ်းလဵဝ်ၶႃႈ။ ၵိၼ်ၸွမ်းၵၼ်ၶႃႈၼေႃႈ။ တၢင်းလၢၼ်ၼေႃႈ ၼႆႉတႄႉ ဢမ်ႇလႆႈၸႂ်ဢဝ်မိတ်ႈပွၵ်ႇႁႄႉသင်ၶႃႈၼေႃႈ၊ တေၵိၼ်ၸိူင်ႉၼႆၵႂႃႇၵမ်းလဵဝ်ၶႃႈၼေႃႈ။ ၵိၼ်ၸွမ်းၵၼ်ၶႃႈ။ ဝၢၼ်လီၶႃႈၼေႃႈ။ သူမ်ႈဢိတ်းဢိတ်းၶႃႈ၊ သူမ်ႈဢိတ်းဢိတ်းၶႃႈ။ ၾၼ်းမၼ်းတၢင်းၼႂ်းၵေႃႈ ဢမ်ႇပေႃးမီးၶႃႈၼေႃႈ၊ လဵၵ်ႉလဵၵ်ႉၵူၺ်းၶႃႈၼေႃႈ။ ဢၼ်ၼႆႉတႄႉ ၵိၼ်ၶႅမ်ႉၶႃႈ၊ သူမ်ႈၵေႃႈဢမ်ႇပေႃးသူမ်ႈ၊ ဝၢၼ်ၵေႃႈဝၢၼ်ဢိတ်းဢိတ်းၶႃႈၼေႃႈ။ လုၵ်ႈမၼ်းၵေႃႈ တေဢမ်ႇယႂ်ႇၶႃႈ၊ ပေႃးဝႃႈမၼ်းယႂ်ႇမွၵ်ႈၵႃႈၼႆႉၼႆၵေႃႈ ပေႃးႁိုင်မႃး မၼ်းတေတႅၵ်ႇၵႂႃႇၶႃႈၼေႃႈ၊ တေၵိၼ်ဢမ်ႇလႆႈၶႃႈ၊ မၼ်းတေၼဝ်ႈၵႂႃႇၶႃႈၼေႃႈ။ ၵွပ်ႈၼႆ ၵိၼ်ဢၼ်လိပ်းမၼ်း လဵၵ်ႉလဵၵ်ႉၸိူင်ႉၼႆၵေႃႈ ဢဝ်မႃးပိတ်းၵိၼ်ၵမ်းလဵဝ်ၶႃႈ။ သၽႃႇဝလီလီၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် မႃးဝဵင်းၼမ်ႉၶမ်းၼႆ ၶဝ်ႈမႃးလႄႇၵိၼ်တူၺ်းမၢၵ်ႇမူင်ႈ တီႈႁိူၼ်းသႅင်လၢၼ်ၼူၼ်းၶဝ်ၼႆၵေႃႈ ႁပ်ႉတွၼ်ႈယူႇၼႆၶႃႈၼေႃႈ။ ဢဝ်လႄႈၶႃႈ။ ဢႃႈၶႃႈ ၵမ်းၼႆႉတႄႉ မၢၵ်ႇမူင်ႈၵေႃႈၵိၼ်ယဝ်ႉၶႃႈၼေႃႈ။ ႁဝ်းၶႃႈၵေႃႈလႄႇတူၺ်းထႅင်ႈဝႃႈ တီႈၼႂ်းသူၼ်ၼႆႉ တေမီးမၢၵ်ႇသင်ထႅင်ႈ ဢၼ်တေၵပ်းၵိူဝ်ႁဝ်းလႆႈၼၼ်ႉၼႆၶႃႈၼေႃႈ။ ၵေႃႈတူၺ်းၸွမ်းၵၼ်ၶႃႈ။ ၶႃႈ လုၵ်ႉတီႈတူၼ်ႈမၢၵ်ႇမူင်ႈၼႆႉသေၶႃႈၼေႃႈ။ ၶႃႈ ႁဝ်းၵေႃႈလႄႇတူၺ်းဝႃႈ တေမီးသင် ၼႆၶႃႈ ႁၼ်ယဝ်ႉၶႃႈ။ ၼႆႉတေပဵၼ်တူၼ်ႈမၢၵ်ႇမၼ်ႈၼႆၶႃႈၼေႃႈ။ တူၼ်ႈမၢၵ်ႇမၼ်ႈၶႃႈ။ ႁဝ်းၶႃႈႁႃတူၺ်းၸွင်ႇမီးလုၵ်ႈမၼ်း။ ၵိၼ်ယဝ်ႉၶႃႈၼေႃႈ၊ ဢမ်ႇမီးလုၵ်ႈမၼ်းသေလုၵ်ႈၶႃႈ။ ၵိၼ်ယဝ်ႉၶႃႈၼေႃႈ၊ ဢမ်ႇမီးလုၵ်ႈမၼ်းသေလုၵ်ႈၶႃႈ။ ႁိမ်းၶၢင်ႈတူၼ်ႈမၢၵ်ႇမၼ်ႈၼႆႉ တေမီးတူၼ်ႈမၢၵ်ႇဢေႃႇၸႃႇဝႆႉၶႃႈၼေႃႈ။ မၢၵ်ႇဢေႃႇၸႃႇၼႆႉ တိုၵ်ႉႁႃမၢၵ်ႇမႃး တိုၵ်ႉႁႃမီးလုၵ်ႈမႃး လဵၵ်ႉလဵၵ်ႉၵူၺ်းၶႃႈၼေႃႈ။ တိုၵ်ႉႁႃမၢၵ်ႇမႃး မီးလုၵ်ႈမႃး လဵၵ်ႉလဵၵ်ႉၵူၺ်း ၵိၼ်ဢမ်ႇပႆႇလႆႈၶႃႈ။ ၶႃႈ ႁဝ်းၶႃႈ သိုပ်ႇၵႂႃႇတူၺ်းထႅင်ႈၶႃႈ။ ၼႆႉပဵၼ်တူၼ်ႈမၢၵ်ႇဢေႃႇၸႃႇလၢႆလၢႆၶႃႈၼေႃႈ။ ၼႆႉၸွင်ႇႁၼ်ၶႃႈ ပီႈၼွင်ႉၶဝ် တူၼ်ႈသုင်သုင်ၼႆႉၵေႃႈ ပဵၼ်တူၼ်ႈမၢၵ်ႇမူင်ႈၵူၺ်းၼေႃႈၶႃႈၼေႃႈ။ တူၼ်ႈမၢၵ်ႇမူင်ႈၶႃႈ ၵူၺ်းၵႃႈ မၼ်းယူႇသုင်ၼႃႇ ၵိၼ်ဢမ်ႇလႆႈၶႃႈၼေႃႈ။ ယဝ်ႉၶႃႈၵေႃႈ ႁႃတူၺ်းထႅင်ႈ မၢၵ်ႇတၢင်ႇမဵဝ်းၶႃႈ။ လုၵ်ႉတီႈၼႆႈသေၵေႃႈ ႁႃတူၺ်းထႅင်ႈ တေမီးမၢၵ်ႇသင်ၶႃႈၼေႃႈ။ မီးတူၼ်ႈမၢၵ်ႇဢေႃႈၶႃႈၼေႃႈ၊ တူၼ်ႈမၢၵ်ႇဢေႃႈ တူၼ်ႈမၢၵ်ႇဢေႃႈၵေႃႈ ၵိၼ်ပႆႇလႆႈၶႃႈ ပႆႇမၢၵ်ႇၶႃႈၼေႃႈ။ ပေႃးၼၼ်ၵေႃႈ သိုပ်ႇၵႂႃႇထႅင်ႈ။ သိုပ်ႇမႃးထႅင်ႈၶႃႈ။ ၼႆႉၵေႃႈ တေပဵၼ်တူၼ်ႈမၢၵ်ႇမၼ်ႈမိူၼ်ၵၼ်ၶႃႈၼေႃႈ၊ တူၼ်ႈမၢၵ်ႇမၼ်ႈ ႁႃတူၺ်းလုၵ်ႈမၼ်း ၸွင်ႇတေမီး။ တူၼ်ႈၼႆႉၵေႃႈ မိူၼ်ၵၼ်ၶႃႈၼေႃႈ၊ ဢမ်ႇမီးယဝ်ႉၶႃႈ။ ဢမ်ႇပဵၼ်သင် ၵေႃႈလႄႇတူၺ်းထႅင်ႈၶႃႈ။ ၼႆႉသမ်ႉပဵၼ်တူၼ်ႈမၢၵ်ႇယိုၼ်ႈၼႆၶႃႈၼေႃႈ၊ တူၼ်ႈမၢၵ်ႇယိုၼ်ႈၼႆၶႃႈၼေႃႈ။ လုၵ်ႈမၼ်းတႄႉ တိုၵ်ႉလဵၵ်ႉလဵၵ်ႉၶႃႈၼေႃႈ၊ တေၵိၼ်ပႆႇလႆႈၶႃႈၼေႃႈ။ ၶႃႈ ႁဝ်းၶႃႈၵေႃႈ ႁႃတူၺ်းထႅင်ႈၼေႃႈ ဝႃႈတေမီးတူၼ်ႈသင်ထႅင်ႈ။ ပဵၼ်ယုမ်ႈမူတ်းၶႃႈၼေႃႈ။ ၸိူဝ်းၼႆႉတႄႉ တေပဵၼ်သူၼ်သႅင်လၢဝ်ၼူၼ်းၶဝ် တင်းသဵင်ႈတင်းမူတ်းၶႃႈၼေႃႈ ဢၼ်မီးဝႆႉၽၢႆၼင်ႁိူၼ်းၼႆႉၶႃႈ။ ၼႆႉၵေႃႈတေပဵၼ်တူၼ်ႈမၢၵ်ႇမၼ်ႈၵဝ်ၶႃႈၼေႃႈ။ ၵူၺ်းၵႃႈ မီးမၢၵ်ႇမၼ်းယဝ်ႉၶႃႈ ယၢမ်းလဵဝ်။ မၢၵ်ႇမၼ်းႁႃႉ မၢၵ်ႇမူၼ်ႇႁႃႉ ၵေႃႈဢမ်ႇႁူႉၶႃႈၼေႃႈ ၼႆႉ တူၼ်ႈမၢၵ်ႇမၼ်းၶႃႈၼေႃႈ။ ၶႃႈ လႄႈ ၸႂ်ႈၶႃႈ မီးသွင်ထႅင်ႈၼႆ ႁၼ်ယဝ်ႉၶႃႈ။ တူၼ်ႈၵူၺ်ႈ တူၼ်ႈၵူၺ်ႈၶႃႈၼေႃႈ။ ၵူၺ်းၵႃႈ ဢမ်ႇပႆႇသုၵ်းလႄႈ ၵိၼ်ဢမ်ႇပႆႇလႆႈ ယဝ်ႉၵေႃႈ တေၵိၼ်ၵပ်းၵိူဝ်ၵေႃႈ ဢမ်ႇလႆႈၶႃႈၼေႃႈ။ ၶႃႈ သိုပ်ႇၵႂႃႇတူၺ်းထႅင်ႈၶႃႈ။ တီႈၼႆႈၵေႃႈ မီးတူၼ်ႈၶႃးဝႆႉၶႃႈၼေႃႈ။ တူၼ်ႈၶႃးၶႃႈ။ မိူဝ်ႈၵွၼ်ႇၵွၼ်ႇၼၼ်ႉၶႃႈၼေႃႈ တူၼ်ႈၶႃးၼႆႉၶႃႈၼေႃႈ ႁဝ်းၶႃႈတေဢဝ်မႃးၽႆးသေ ယဝ်ႉၵေႃႈ တေမုင်းႁိူၼ်းၶႃႈၼေႃႈ။ ယၢမ်းလဵဝ်တႄႉ ဢမ်ႇပေႃးမီးၽႂ်မုင်းၵၼ်ၼေႃႈၶႃႈ။ ၶႃႈ ပီႈၼွင်ႉၶဝ် ၸွင်ႇႁၼ်ၶႃႈ။ ၼၼ်ႉ တၢင်းပုၼ်ႉၼႆႉ တေသွမ်ႈတူၼ်ႈၵူၺ်ႈ မီးတူၼ်ႈၵူၺ်ႈၵေႃႈယဝ်ႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေသွမ်ႈၼႃးၶႃႈ။ ၶႃႈ ၽၢႆႇလင်တူၼ်ႈမႆႉၸိူဝ်းၼႆႉၶႃႈၼေႃႈ မၼ်းတေပဵၼ်မိူင်းၶႄႇၶႃႈၼေႃႈ။ မၼ်းတေပဵၼ်ဝၢၼ်ႈတေႇသႃႇၼႆၶႃႈ ဢၼ်ယူႇၸပ်းၵၼ်ဝႆႉတင်းမိူင်းၶႄႇမိူင်းမၢၼ်ႈ ၸပ်းၵၼ်ၼႆၶႃႈၼေႃႈ။ တီႈသူၼ်သႅင်လၢဝ်ၼူၼ်းၶဝ်ၼႆႉ ပေႃးဝႃႈၶၢမ်ႈပူၼ်ႉတူၼ်ႈမႆႉၸိူဝ်းၼၼ်ႉၵႂႃႇယဝ်ႉ တင်းသဵင်ႈတင်းမူတ်းၼႆႉၵေႃႈ တေၽႅဝ်တီႈမိူင်းၶႄႇၶႃႈၼေႃႈ။ မိူဝ်ႈၵေႃႉလဵၵ်ႉလဵၵ်ႉတႄႉ ၶႂ်ႈၵႂႃႇၶၢဝ်းလႂ် ၶႂ်ႈၵႂႃႇလၢႆပွၵ်ႈလႂ်ၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ယၢမ်းလဵဝ်ၼႆႉတႄႉ ၶဝ်ဢမ်ႇပၼ်ၵႂႃႇယဝ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မီးတမ်းရူတ်ႇၶႄႇၶဝ်မႃးပႂ်ႉဝႆႉလႄႈ ႁဝ်းၶႃႈၵႂႃႇဢမ်ႇလႆႈယဝ်ႉၶႃႈၼေႃႈ။ လႆႈတူၺ်းဢဝ်လၢႆလၢႆၵူၺ်းၶႃႈၼေႃႈ ၵမ်းၼႆႉတႄႉၶႃႈ။ ပေႃးဝႃႈၶႂ်ႈမႃးတူၺ်းမိူင်းၶႄႇၼႆၵေႃႈ မႃးလႄႇတီႈႁိူၼ်းသႅင်လၢဝ်ၼူၼ်းၶဝ်လႆႈၶႃႈၼေႃႈ။ တူၺ်းတီႈႁူဝ်သူၼ်ၼႆႉၼႆၵေႃႈ ႁၼ်ၵႂႃႇယဝ်ႉၶႃႈ မိူင်းၶႄႇၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇၵႂႃႇတူၺ်းထႅင်ႈၶႃႈ ဝႃႈတေမီးသင်ၵိၼ်ထႅင်ႈၼႆၶႃႈၼေႃႈ။ ၶႃႈ တၢင်းပုၼ်ႉၼႆႉ တေဢမ်ႇမီးသင်ယဝ်ႉၶႃႈၼေႃႈ။ မီးတူၼ်ႈၵူၺ်ႈ ၵူၺ်ႈၵေႃႈဢမ်ႇပႆႇမၢၵ်ႇ ၵိၼ်ၵေႃႈဢမ်ႇလႆႈၶႃႈၼေႃႈ။ ဢေႃႈၶႃႈ ဢူၺ်း တေတႆႇတီႈၼိူဝ်ၼႆႉၵႂႃႇၶႃႈၼေႃႈ။ တူၼ်ႈၵူၺ်ႈလၢႆလၢႆၶႃႈၼေႃႈ ၽုၵ်ႇဝႆႉၶႃႈ။ ၼႆႉပဵၼ်သူၼ်ပီႈၼၢင်းၶႃႈၼေႃႈ။ ၼႆႉသမ်ႉတေပဵၼ်တူၼ်ႈၵူၺ်ႈတီႈႁိူၼ်းသႅင်လၢဝ်ၼူၼ်းၶဝ်ၶႃႈၼေႃႈ။ ပီႈၼွင်ႉၶဝ်ၶႂ်ႈၵိၼ်ၵူၺ်ႈၼႆၵေႃႈ မႃးလႄႇလႆႈယူႇၶႃႈ ႁပ်ႉတွၼ်ႈယူႇၶႃႈ။ ၸွင်ႇႁၼ်ၶႃႈ။ ၼႆႉသမ်ႉတေပဵၼ်မၢၵ်ႇလၢင်းၶႃႈၼေႃႈ။ ဢူၺ်း မၢၵ်ႇလၢင်းပီၼႆႉၵေႃႈ ၵွၼ်ႈလီၵျႃႉၶႃႈၼေႃႈ မီးၼမ်ၼမ်ၶႃႈၼေႃႈ။ ၵူၺ်းၵႃႈ တိုၵ်ႉလဵၵ်ႉယူႇလႄႈ ၵိၼ်ပႆႇလႆႈ တေလႆႈပႂ်ႉထႅင်ႈမွၵ်ႈ လိူၼ်သွင်လိူၼ်ၵွၼ်ႇၶႃႈၼေႃႈ။ ၼၼ်ႉၶႃႈ မၢၵ်ႇသၢင်းၽေႃးၶႃႈၼေႃႈ လဵၵ်ႉလဵၵ်ႉၵူၺ်းၶႃႈၼေႃႈ။ မၢၵ်ႇသၢင်းၽေႃးၵေႃႈ တေသုၵ်းဢဝ်ၶႃႈ။ ၼႆႉသမ်ႉတေပဵၼ်တူၼ်ႈဢွႆႈၶႃႈၼေႃႈ တူၼ်ႈဢွႆႈ။ ဢွႆႈၵေႃႈ တေၵိၼ်ပႆႇလႆႈၶႃႈၼေႃႈ ယွၼ်ႉဝႃႈမၼ်းပႆႇယႂ်ႇႁႅင်းၶႃႈ။ မၢၵ်ႇသၢင်းၽေႃးၵေႃႈ ၵိၼ်ပႆႇလႆႈ၊ ဢွႆႈၵေႃႈ ၵိၼ်ပႆႇလႆႈ၊ ၵူၺ်ႈၵေႃႈ ၵိၼ်ပႆႇလႆႈ၊ မၢၵ်ႇဢေႃႇၸႃႇၵေႃႈ ၵိၼ်ပႆႇလႆႈ။ မီးသင်ၵိၼ်ထႅင်ႈၶႃႈၼႄႇ။ ၼၼ်ႉၶႃႈ ၸွင်ႇႁၼ်ၶႃႈ။ မီးတူၼ်ႈမၢၵ်ႇၽႃႈၶႃႈၼေႃႈ တူၼ်ႈမၢၵ်ႇၽႃႈ။ ၵိၼ်ပႆႇလႆႈၵေႃႈ ၵႂႃႇတူၺ်းထႅင်ႈၶႃႈ။ ၼႆႉၵေႃႈ တေပဵၼ်တူၼ်ႈမၢၵ်ႇၽႃႈမိူၼ်ၵၼ်ၶႃႈၼေႃႈ။ တေၵိၼ်ပႆႇလႆႈမိူၼ်ၵၼ်ၶႃႈ။ ယွၼ်ႉပိူဝ်ႈဝႃႈ မၢၵ်ႇမၼ်းၵေႃႈ တိုၵ်ႉလဵၵ်ႉလဵၵ်ႉၶႃႈၼေႃႈ။ ၼႆႉၵေႃႈ တူၼ်ႈမၢၵ်ႇၽႃႈမိူၼ်ၵၼ်ၶႃႈ။ ၶႃႈ ၼႆႉသမ်ႉတေပဵၼ်တူၼ်ႈၵူၺ်ႈၶႃႈၼေႃႈ။ တူၼ်ႈၵူၺ်ႈၸွမ်းၶႃႈ တၢင်းၼႆႉၸမ်တေသုၵ်းယဝ်ႉ။ ယဝ်ႉၵေႃႈ တေမီးထႅင်ႈတူၼ်ႈမၢၵ်ႇသၢင်းၽေႃး တီႈၼႆႈ တူၼ်ႈယႂ်ႇယႂ်ႇၶႃႈၼေႃႈ။ ႁဝ်းၶႃႈမႃးတူၺ်း ၼၼ်ႉၶႃႈ တူၼ်ႈမၢၵ်ႇသၢင်းၽေႃး ယႂ်ႇယႂ်ႇၶႃႈၼေႃႈ သုင်သုင်ၶႃႈ။ ၵိၼ်ပႆႇလႆႈၶႃႈၼေႃႈ မၢၵ်ႇမၼ်းၵေႃႈပႆႇသုၵ်းၶႃႈ။ ဢွၵ်ႇမႃးတူၺ်းထႅင်ႈတၢင်းၼႆႉၶႃႈၼေႃႈ။ ၼႆႉၵေႃႈတေပဵၼ်တူၼ်ႈမၢၵ်ႇမူင်ႈၵူၺ်းၵေႃႈၶႃႈၼေႃႈ။ တီႈၼၼ်ႈၵေႃႈ တူၼ်ႈမၢၵ်ႇမူင်ႈမိူၼ်ၵၼ်ၶႃႈ။ ၶ ၶဝ်ႈမႃးတူၺ်းတၢင်းၼႆႉၶႃႈၼေႃႈ။ ၸွင်ႇၶႃႈ ပီႈၼွင်ႉၶဝ် မိူဝ်ႈၼႆႉတႄႉ ပၼ်ႇႁွပ်ႈတူၺ်းတင်းသူၼ်ၼေႃႈၶႃႈၼေႃႈ။ မၢၵ်ႇဢၼ်ၵိၼ်လႆႈၼႆႉ မီးမၢၵ်ႇမူင်ႈလၢႆလၢႆၵူၺ်းၶႃႈၼေႃႈ။ မၢၵ်ႇမၼ်ႈၸိူဝ်းၼႆႉၵေႃႈ မႄးယဝ်ႉ ဝၢႆးယဝ်ႉမူတ်းယဝ်ႉၶႃႈၼေႃႈ။ မိူၼ်ၼင်ႇမၢၵ်ႇၵႃႇၸိူဝ်းၼႆႉ ႁိုဝ် သင်ၸိူဝ်းၼႆႉၵေႃႈ သမ်ႉပႆႇသုၵ်းလီ ၵိၼ်ပႆႇလႆႈၼႆ ဢိုပ်းၵႂႃႇၶႃႈၼေႃႈ။ မိူဝ်ႈၼႆႉတႄႉ ၵိူဝ်ႁဝ်းၼႆႉတႄႉ လႆႈၸမ်ၵိၼ်မၢၵ်ႇမူင်ႈလၢႆလၢႆၵူၺ်းယဝ်ႉၶႃႈ။ ပေႃးဝႃႈပီႈၼွင်ႉၶဝ် မႃးၽႅဝ်ၼမ်ႉၶမ်းၼႆၵေႃႈ မႃးလႄႇတီႈႁိူၼ်းၵေႃႈလႆႈယူႇၶႃႈၼေႃႈ။ ၶႂ်ႈမႃးၵိၼ်မၢၵ်ႇမူင်ႈၼႆၵေႃႈလႆႈ မၢၵ်ႇမၼ်ႈၼႆၵေႃႈလႆႈ မီးတူၼ်ႈမၼ်းတင်းၼမ်ၶႃႈၼေႃႈ။ ဢေႃႈၶႃႈ ယူႇတီႈႁိူၼ်းတီႈဝဵင်းၼမ်ႉၶမ်းၼႆႉတႄႉ ဢမ်ႇလႆႈဢိုပ်းမၢၵ်ႇဢီႈသင်ၶႃႈၼေႃႈ။ ၶႂ်ႈၵိၼ်မၢၵ်ႇသင်ၼႆၵေႃႈ ပၼ်ႇတူၺ်းတီႈႁိမ်းႁိူၼ်း တီႈဝၢင်းႁိူၼ်းၼႆၵေႃႈ တေမီးၶႃႈၼေႃႈ။ ၼင်ႇဢၼ်မီးၵေႃႈမီး ၼင်ႇဢၼ်ဢမ်ႇမီးၵေႃႈမီးၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ တီႈႁိူၼ်းသႅင်ၼၢဝ်ၼူၼ်းၶဝ်ၼႆႉ မီးပႃးတူၼ်ႈမၢၵ်ႇၸွၵ်းၵွၼ်ႇၶႃႈၼေႃႈ။ ၵူၺ်းၵႃႈ တေႃႈလဵဝ်ၼႆႉတႄႉ မၼ်းတၢႆၵႂႃႇယဝ်ႉ ဢမ်ႇမီးၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉတႄႉ ဢွၼ်ပီႈၼွင်ႉၶဝ်လႄႇတူၺ်း ၼႂ်းသူၼ်ၼႃႈ မီးတူၼ်ႈမၢၵ်ႇသင်ၼႆၶႃႈၼေႃႈ။ တၢင်ႇဝၼ်းမႃး တေဢွၼ်ပီႈၼွင်ႉၶဝ်လႄႇတူၺ်းဝႃႈ တီႈႁိူၼ်းသႅင်ၼၢဝ်ၼူၼ်းၶဝ်ၼႆႉ မီးတူၼ်ႈမၢၵ်ႇသင် ယဝ်ႉၵေႃႈ ၽုၵ်ႇဢီႈသင်ဝႆႉၼႆၶႃႈၼေႃႈ။ ထူပ်းၵၼ်ထႅင်ႈၶႃႈ မႂ်ႇသုင်ၶႃႈ။